ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆးၶႃႈၼေႃႈ။ ၵွၼ်ႇတေၶဝ်ႈသွၼ်ၶႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ မိူဝ်ႈလဵဝ်ထိုင် တူဝ်ၽႅတ်ႉသဵင်ၶၢတ်ႇၶႃႈၼေႃႈ ၵၢၼ်သွၼ်ၶႃႈ ၵၢၼ်သွၼ်မႆႉဢိုၵ်းၼႆႉၶႃႈၼေႃႈ။ သိုပ်ႇဢဝ်တီႈၶေႃႈ 6 ၶႃႈ။ ၺ တတၢင်ႇ ၵ ၽႅတ်ႈ ၺိုၵ်၊ ၺ တတၢင်ႇ ၵ ၽႅတ်ႈ ယၵ်း ၺိုၵ်ႇ၊ ၺ တတၢင်ႇ ၵ ၽႅတ်ႈ ယၵ်းၸမ်ႈ ၺိုၵ်ႈ၊ ၺ တတၢင်ႇ ၵ ၽႅတ်ႈ ၸမ်ႈၼႃႈ ၺိုၵ်း၊ ၺ တတၢင်ႇ ၵ ၽႅတ်ႈ ၸမ်ႈတႂ်ႈ ၺိုၵ်ႉ၊ ၺ တတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ၺိုၵ်ႊ။ ၺိုၵ် ၺိုၵ်ႇ ၺိုၵ်ႈ ၺိုၵ်း ၺိုၵ်ႉ ၺိုၵ်ႊ။ ၶေႃႈ 7 တ တတၢင်ႇ ၵ ၽႅတ်ႈ တိုၵ်၊ တ တတၢင်ႇ ၵ ၽႅတ်ႈ ယၵ်း တိုၵ်ႇ၊ တ တတၢင်ႇ ၵ ၽႅတ်ႈ ယၵ်းၸမ်ႈ တိုၵ်ႈ၊ တ တတၢင်ႇ ၵ ၽႅတ်ႈ ၸမ်ႈၼႃႈ တိုၵ်း၊ တ တတၢင်ႇ ၵ ၽႅတ်ႈ ၸမ်ႈတႂ်ႈ တိုၵ်ႉ၊ တ တတၢင်ႇ ၵ ၽႅတ်ႈ ယၵ်းၶိုၼ်ႈ တိုၵ်ႊ။ တိုၵ် တိုၵ်ႇ တိုၵ်ႈ တိုၵ်း တိုၵ်ႉ တိုၵ်ႊ။ ၶေႃႈ 10 ၶေႃႈ 9 ဢေႃႈ ၶေႃႈ 8 ၶႃႈၼေႃႈ။ ထ တတၢင်ႇ ၵ ၽႅတ်ႈ ထိုၵ်၊ ထ တတၢင်ႇ ၵ ၽႅတ်ႈ ယၵ်း ထိုၵ်ႇ၊ ထ တတၢင်ႇ ၵ ၽႅတ်ႈ ယၵ်းၸမ်ႈ ထိုၵ်ႈ၊ ထ တတၢင်ႇ ၵ ၽႅတ်ႈ ၸမ်ႈၼႃႈ ထိုၵ်း၊ ထ တတၢင်ႇ ၵ ၽႅတ်ႈ ၸမ်ႈတႂ်ႈ ထိုၵ်ႉ၊ ထ တတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ထိုၵ်ႊ။ ထိုၵ် ထိုၵ်ႇ ထိုၵ်ႈ ထိုၵ်း ထိုၵ်ႉ ထိုၵ်ႊ။ ၶေႃႈ 9 ၼ တတၢင်ႇ ၵ ၽႅတ်ႈ ၼိုၵ်၊ ၼ တတၢင်ႇ ၵ ၽႅတ်ႈ ယၵ်း ၼိုၵ်ႇ၊ ၼ တတၢင်ႇ ၵ ၽႅတ်ႈ ယၵ်းၸမ်ႈ ၼိုၵ်ႈ၊ ၼ တတၢင်ႇ ၵ ၽႅတ်ႈ ၸမ်ႈၼႃႈ ၼိုၵ်း၊ ၼ တတၢင်ႇ ၵ ၽႅတ်ႈ ၸမ်ႈတႂ်ႈ ၼိုၵ်ႉ၊ ၼ တတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ၼိုၵ်ႊ။ ၼိုၵ် ၼိုၵ်ႇ ၼိုၵ်ႈ ၼိုၵ်း ၼိုၵ်ႉ ၼိုၵ်ႊ။ ၶေႃႈ 10 ပ တတၢင်ႇ ၵ ၽႅတ်ႈ ပိုၵ်၊ ပ တတၢင်ႇ ၵ ၽႅတ်ႈ ယၵ်း ပိုၵ်ႇ၊ ပ တတၢင်ႇ ၵ ၽႅတ်ႈ ယၵ်းၸမ်ႈ ပိုၵ်ႈ၊ ပ တတၢင်ႇ ၵ ၽႅတ်ႈ ၸမ်ႈၼႃႈ ပိုၵ်း၊ ပ တတၢင်ႇ ၵ ၽႅတ်ႈ ၸမ်ႈတႂ်ႈ ပိုၵ်ႉ၊ ပ တတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ပိုၵ်ႊ။ ပိုၵ် ပိုၵ်ႇ ပိုၵ်ႈ ပိုၵ်း ပိုၵ်ႉ ပိုၵ်ႊ။ ဢေႃႈၶႃႈ ၶေႃႈ 6 ထႅင်ႈၵမ်းၶႃႈၼေႃႈ။ ၺိုၵ် ၺိုၵ်ႇ ၺိုၵ်ႈ ၺိုၵ်း ၺိုၵ်ႉ ၺိုၵ်ႊ။ ၶေႃႈ 7 တိုၵ် တိုၵ်ႇ တိုၵ်ႈ တိုၵ်း တိုၵ်ႉ တိုၵ်ႊ။ ၶေႃႈ 8 ထိုၵ် ထိုၵ်ႇ ထိုၵ်ႈ ထိုၵ်း ထိုၵ်ႉ ထိုၵ်ႊ။ ၶေႃႈ 9 ၼိုၵ် ၼိုၵ်ႇ ၼိုၵ်ႈ ၼိုၵ်း ၼိုၵ်ႉ ၼိုၵ်ႊ။ ၶေႃႈ 10 ပိုၵ် ပိုၵ်ႇ ပိုၵ်ႈ ပိုၵ်း ပိုၵ်ႉ ပိုၵ်ႊ။ ၶေႃႈ 6 ထႅင်ႈၵမ်းၶႃႈၼေႃႈ။ ၺိုၵ် ၺိုၵ်ႇ ၺိုၵ်ႈ ၺိုၵ်း ၺိုၵ်ႉ ၺိုၵ်ႊ။ ၶေႃႈ 7 တိုၵ် တိုၵ်ႇ တိုၵ်ႈ တိုၵ်း တိုၵ်ႉ တိုၵ်ႊ။ ၶေႃႈ 8 ထိုၵ် ထိုၵ်ႇ ထိုၵ်ႈ ထိုၵ်း ထိုၵ်ႉ ထိုၵ်ႊ။ ၶေႃႈ 9 ၼိုၵ် ၼိုၵ်ႇ ၼိုၵ်ႈ ၼိုၵ်း ၼိုၵ်ႉ ၼိုၵ်ႊ။ ၶေႃႈ 10 ပိုၵ် ပိုၵ်ႇ ပိုၵ်ႈ ပိုၵ်း ပိုၵ်ႉ ပိုၵ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇလိုမ်းပၼ်ဢၼ်ႁႅင်းၵၼ် ၵူတ်းလၢႆႉ ၵူတ်းသျႄး ၼမ်ၼမ်ၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ တူဝ်လႂ်ၶေႃႈလႂ်ဢမ်ႇပွင်ႇၸႂ်ၶႃႈၼေႃႈ တွင်ႈတၵ်ႉမႃးထၢမ်လႆႈတႂ်ႈဝီႇတီႇဢူဝ်ႇၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။